ၸဝ်ႈၼွင်ႉပီႈဢိူၺ်း ၶမ်ႈၼႆႉ ၶိုၼ်းလႆႈတီႈ တီႈၵေႃႈ ယိင်းမၼ်းယိင်း ပဵၼ်ၼႆႉ ပဵၼ်ၼႆႉ ၼႃႈယိင်းသႃႇ ၸႂ်ဢွၼ်ႇၼႃႈ ၵႃႈလဵင်ႉပီႈသၢင်ႇဢႃႈ မၢင်ၵူၼ်းတၢင်ႇယၢၼ် သေလႄႈ ထိုင်ၼႂ်းၽဝၼ်း မႃးႁူပ်ႉထူပ်း ၵေႃႈႁူပ်ႉယၢမ်းယဵၼ် သူၶူပ်းၽႃႈၵၼ်ၼၼ်ႉ လိၵ်ႈထမ်း မၼ်းမၼ်း တႃဝႆႉၼွႆႉဢႃႈ။ လိၼ်ၼႃႈၼွင်ႉဢိူၺ်းပီႈ လိၼ်ၼွင်ႉဢိူၺ်းပီႈ တွၼ်ႈၵူၺ်းတွၼ်ႈလႃႈမႃး ၶႂ်ႈယႃႉမႃး မိူဝ်ႈႁဝ်းဝႃႈ ပီႈၼွင်ႉၼွင်ႉ မႃးႁွတ်ႈၽႅဝ်တေႃႇ ယၢမ်းမႃးမိူဝ်ႈလဵဝ် ၼႂ်းၼွႆႉႁဵတ်း ႁဵတ်းတီႈမိုတ်ႈတီႈၵိူဝ် တီႈမိုတ်ႈတီႈတွင်းၵၼ်ၼေႃႈ ႁႂ်ႈပေႃးမႅၼ်ႈတင်ႈ တီႈမုင်ႈတီႈမွင်းဝႆႉ ၼႂ်းၶဵတ်ႇပဵတ်ႈၶႄႇလၢႆး ႁႂ်ႈပေႃး မၼ်းမႅၼ်ႈတၢင်းဢထၢင်ႇ ၵႃႈလဵင်ႉသၢင်ႇ သူပီႈမႃးယူႇ ယၢမ်းၶမ်ႈယၢမ်းၼႆႉၼေႃႈ မိူဝ်ႈၵၼ်တီႈၼႂ်းၶဵတ်ႇပဵတ်ႈၶႄႇလၢႆးယဝ်ႉၼေႃႈ ႁႂ်ႈပေႃးမႅၼ်ႈတၢင်းဢထၢင်ႇဝၢၼ် သၢႆၵဵဝ်ႇလႄႈ မွင်ပႆထူပ်းမႃးတေႃႇ ၺႃႇၼတႃၸမ်တႃလဵၵ်းၼင်ႇတႃလုၵ်ႈမူၼ်း သႂ်ႇၵၼ်ၼေႃႈ ၵၼ်ၼေႃႈ။ ၸွင်ႇဢၼ်ၼၼ်ႉ ဢၼ်ပီႈၶမ်ႈၼႆႉ ၶိုၼ်းလႆႈတီႈ ပီႈၵေႃႈ ၸွမ်းၸွမ်းသႄႈသႄႈ တင်ႈၸိုဝ်ႈပိုၼ်ႉၶီႈၽၢၼ် ႁိုဝ်ဢၼ်လၢႆလၢႆၼႃႇ ပၢၼ်ပီႈၸင်ႇမႃး ၺႃးထူပ်းႁၼ်သူ ၸိူင်ႉၼၼ် ႁဵဝ်းမေႃႇ တင်ႈဝႆႉတႃႇသေ လပ်းလပ်းယႄး သႅင်ဢီးလဝ်ႈ ၼွင်ႉသဝ် တွၼ်ႈပၵ်းတႅင်ႇ ထိုင်မိူင်းလႄႈ ပၼ်တၢင်ႇၼႄ ၵွၼ်ႇတေၽၼ်းႁဵၼ်းဝႆႉ ၸိူင်ႉၸႂ်ၼႆႉၼေႃႈ ႁူႉၵႂႃႇလႄႈ မႃးႁူပ်ႉထူပ်း မွၵ်ႇၵမ်ႇတေ မိူၼ်ၸိူင်ႉသူၼႆႉ မၼ်းၵၼ်သင် ၽိမႃးထုၵ်ႇ ၸပ်းယဵၼ်ယႃႈ ၸႂ်ၼေႃႈ ၸမ်ပၢင် တႃလုၵ်ႈမူၼ်း သႂ်သႂ်ဢႃႈ။ ဝႆႉဢႃႈ လုၵ်ႈယိင်းၼွင်ႉဢပီႈ ၸႂ်ပီႈႁဝ်း တီႈၼွင်ႉၼႆႉ လွင်ႈၶီႈၸႂ်ႁွႆပၼ်ႇဝႆႉ ၸဵမ်ၵူႈဝၼ်းၵူႈၶိုၼ်းၼႃႇ လဵၵ်ႉလႃႈလႃႈ လဵၼ်ႈၼႆႉ ပီႈၼႆႉႁဝ်းတီႈ လွမ်ၼႆႉတူၺ်း တီႈၼႆႈ ၵဵပ်းၽဵတ်ႉၼႆႉ တီႈလႆႈ လႆႈၶိုၼ်ႈလႆႈလူင်း သႂ်ႇၽူႈႁၵ်ႉၵႃႈပီႈ ႁႃတီႈလူင်တီႈလူင်တီႈမၼ်း ႁိုဝ်မီးတီႈဢိူဝ်ႈမီး။ ၸွႆႈၼွၼ်းပီႈဢိူၺ်း ၼႆႉပီႈၵေႃႈ မွင်မၢင်ထၢင်ႇယူႇဢႃႈ။ သႂ်ႇၵူႈၼုမ်ႇဢွၵ်ႇၵၼ် တင်းပီႈၵႂႃႇမႃး ယဵပ်ႇယၢင်ႇယဵပ်ႇယၢင်ႇ မႃးၶဝ်ႈၸႂ် တွၼ်ႈပပ်ႉတဵင်ႈ ထုၵ်ႇၼွင်ႉယူႇသၢင်ႈၼႆၵေႃႈ ၼွင်ႉၼႆႉၼွင်ႉဢွၼ်ႇပီႈၼႆႉ ၵွႆးၵႃႈဢေႃႈ ၼႆႉႁဝ်းပီႈၵူဝ်ၼွင်ႉဢိင် မီးၵေႃႉၶႅၼ်ႇမႃးသေ။ ဝေႇယႃႇ လုၵ်ႈယိင်းၼွင်ႉဢေႇ ပီႈဢၼ်ၼႆႉ ၶမ်ႈၶိုၼ်း ၵူၼ်းမိူင်းၸဝ်ႈလမ် ၵူႈတၢင်း ၵူႈတၢင်းဢႃႈ ပီႈၵေႃႉၼွႆႉ ၸိုင်ယုၵ်ႉဝႃႈ ယၢင်ႇတမ်းႁွတ်ႈမႃး ၸႃႉလပ်းတဵင်ႈ ထုင်ႉမိူင်း တွၼ်ႈပွႆႇတွၼ်ႈလႃးမႃး ယွတ်ႈသင်ႇယွတ်ႈလွင်ႈ ထုင်ႉမိူင်း တွၼ်ႈၵႃလိၼွႆႉ မၼ်းမႅၼ်ႈတၢင်း ပီႈႁီႉၼေႃႈ ၵႃလိင်ႇသၢင်ႇဢႃႈ သႂ်ႇၼမ်ႉဝၢင်း ပီႈမွင်မၢင် ဝႃႈႁူပ်ႉထူပ်းမႅၼ်ႈၺႃးတေႃႇ သူၼမ်ႉဝၢၼ်ႇ ၶဝ်ႈသုမ်းၵႂႃႇပဵၼ်ထုင်ႉမိူင်း ၵႃႈယႃႇ မၼ်းမႅၼ်ႈတၢင်း တွၼ်ႈပီႈမုင်ႈပီႈမွင် ၵူႈတႃႇသေ မၼ်းမႅၼ်ႈတၢင်း တွၼ်ႈသဵၼ်ႈၸႂ်သဵၼ်ႈၶေႃး ၵႃႈလဵင်ႉသၢင်ႇ သႂ်ႇၼမ်ႉဝၢင်း ထုင်ႉမိူင်း ယႃႇယႃႇ တႄႉၶႃႈၼႆႉ ၶႃႈၼႆႉၼေႃႈ။ ၸွင်ႇဢၼ်ၼၼ်ႉ ပီႈပီႈၵေႃႈ ၸွမ်းၸွမ်းၸႃႉၸႃႉ တင်ႈဢူႈပေႃးလိုမ်းယူႇၼေႃႈ လႃႈလိၼ်ၵေႃႈလီ ၽၢင်သီမီးႁဝ်း ၸင်ႇမႃးထူပ်းၺႃး ၽႃႈလမ်းၵဵင်းမႆႈ တႃႇသေလပ်းၸီႉလပ်းလႄး ၸင်ႇဢၼ်ၼွႆႉယိင်းပီႈၼႆႉ မၼ်းၵဵဝ်ႇၼႆႉၼႃႇ ၼႆႉယႃႇၵီႈဢွၵ်ႇ မၵ်ႉႁူဝ်ၸႂ်ၼေႃႈ တႃလုၵ်ႈမူၼ်ႈသႂ်သႂ်ဢႃႈ။ ဢေႃႈ ၼႆႉ ၸႂ်ပီႈႁဝ်း တီႈပဵၼ်ၸိူင်ႉၼႆ၊ ၸႂ်တၼ်ႁဝ်း တီႈပဵၼ်ၸိူင်ႉၼႆ၊ ဢၢႆႈၶမ်းၼွင်ႉယိင်းဢေႃႈ ပီႈၼႃႇၼႆႉ လွမ်ၶီႈၸွႆႈႁႂ်ႈပၼ်ၼႃႇ ၵူႈဝၼ်းၵူႈၶိုၼ်းၼႃႇ။ လဵၵ်ႉလိုၼ်းပီႈၼႆႉ ႁဝ်းတေတၵ်း ယႃႇလွင်ႈ ႁဝ်းတေႁၼ်ပီႈၼႆႉ ၵိၼ်ၽဵတ်ႉၵိၼ်လၢႆး လၢတ်ႈၼႄၼွင်ႉၼေႃႈ ၵူႈၵိၼ်ၵူႈယၢမ်းၵေႃႈ ႁဝ်း ဢမ်ႇမီးလွင်ႈယႃႇၼႃႇလွင်ႈ။ ၸွင်ႇဝႃႈၼွင်ႉပီႈ ပီႈတေႁတ်းယၵ်ႉ မိူဝ်ႈၼႆႉ မၼ်းၸၼ်ဢဝ် မွၵ်ႇၵၼ်ပၼ်ၶတ်းတႃယႃႈ သႂ်ႇပီႈၼွင်ႉဢၼ်ၼမ်ပီႈၼႃႈတေႃႇၵႃႈ ၼိူဝ်သဵၼ်ႈၸႂ်သဵၼ်ႈၶေႃး ပဵဝ်တီႈၼွင်ႉႁၵ်ႉ သူတီႈၼႃႈၶမ်းၼွၼ်းမွၼ်း ၼႆႉႁဝ်း ၵၼ်တၵ်ႉပီႈႁွမ်ၸွမ်း ဢေႃႈ ဢၼ်ၼႆႉ ပိူၼ်ႈလွင်ႈလူမ်းလႄႈလႃႈမႃး ၶေႃသမ်ႉၶေႃၵႂၢမ်းမႃး ၼမ်ႉၸႂ်ၼမ်ႉၶေႃး ၼမ်ႉၶေႃးပီႈႁဝ်း ႁၵ်ႉပႅင်းဢႃႈတွၼ်ႈႁဝ်း ဢူၺ်း မိူၼ်ၶေႃသမ်ႉၶေႃၵႂၢမ်းမႃး ၼွင်ႉၶမ်းလၢတ်ႈမႃး တီႈၼႂ်းၵႄႈၽဵတ်ႉၵႄႈၽွင်ဢႃႈ လႆႈၶိုၼ်ႈလႆႈလူင်းၼၼ်ႉ ပဵၼ်ၸိူင်ႉႁိုဝ်ၵေႃႈ ၶၢမ်ႈၼွင်ႉၶိုၼ်ႈလၢတ်ႈဝၵ်ႈမႃးၽႄႈ ၼႆႉတူဝ်ၼေႃႈ ၵႃႈလဵင်ႉသၢင် သၢႆၼမ်ႉလွင်ႈ ဢထုင်ႉမိူင်း ယႂ်ႇလေႃႈ ၸမ်ပၢင်ဝၢၼ် သႅင်ၼွင်ႉမွၼ်း လုၵ်ႈမွၼ်းသႂ်သႂ် ပီႈ ပီႈၼွင်ႉ။ ၸဝ်ႈဢၼ်ဝႃႈ ဢၼ်ပီႈၼႆႉ ပီႈႁဵတ်းသင် ပီႈမႃးႁၢင်ႈဢီႈ မိူၼ်သီၼၢင်းၽီသၢမ်သၢဝ် တီႈၼေႃႈ ၶဝ်သီၼၢင်းသုင်သမ်ဢေႇ ၵေႇသီလိူဝ်ငိုၼ်းၸိူင်ႉၼၼ် တႃႇလႃႇႁဝ်းၸင်ႇမႃးယူႇဢၢမ်း တီႈၼေႃႈ မၼ်းၶၢမ်ႈၼွင်ႉပီႈ ႁႂ်ႈယၵ်ႉဝႆႉ ၽူႈလႂ်ၵေႃႈ ပႆႁႄႉတၢၼ်ႇ ပဵင်းထိုင်ၼိုင်ႈ သူၼွၵ်ႈၼၢမ်ႇ ၸဵတ်းၵူႈလုၵ်ႈဝၼ်းၼႃႇ ပူႇ သူၼႆႉ သင်ပီႈမႃးလီပူၼ်ႉတွၼ်း တီႈၼေႃႈ ၶွၼ်ႇၵေး တီႈၼေႃႈ လႃႇႁၢမ်း ပီႈမႃးယွင်ႈဢၢမ်း တီႈၼေႃႈ လွင်ႈတၢင်းႁႃလဝ်ႈ ၼွင်ႉမၼ်း ပီႈႁဝ်းသင်သဝ်း တွၼ်ႈပလပ်ႉတႅင်ထိုင်မိူင်း ၼႄႇလိၼ်တွၼ်ႈၵေးသီး ပလပ်ႉတႅင်ထိုင်မိူင်း ၼႄႇလိၼ်တွၼ်ႈၵေးသီး။ ၸွင်ႇဝၼ်းၼွၼ်းၼႂ်းႁၢင်ႈဢီႈၼၼ်ႉၼႃႇ ဢၢပ်ႈတီႈၸပ်းမီးၶီႈႁိူဝ်းၽွင်သိၵျႃး ၶဝ်ႈၽႃႇၽႃႇၼွၵ်ႈၵုမ်းသုင်ၵႂၢမ်းသေလႄႈ ႁဝ်းတေဢမ်ႇယၢမ်ႈႁၼ်တႄႉ တၢင်းႁၢင်ႈဢီႈႁၢင်ႈလဝ်ႈ တီႈၼွင်ႉဝၢၼ်ႈ ဝၢၼ်ႈဢၼ်ၼႆႉ ႁဝ်းပဵၼ်မႃးၸၼ် တၢင်းႁၢင်ႈၸႂ်မီး လူၺ်ႈလုမ်းယွင်ႈၵေႃႈ ႁိူဝ်ႈသႂ်ပီႈၵေႃႈ ႁိူဝ်ႈသႂ်တီႈၼႆႈ ႁဝ်းယၵ်ႉမႃးတီႈၼိုင်ႈၵႃႈမႃး ထိုင်ၶမ်ႈၼိုင်ႈၵႃႈ တီႈၼၼ်ႈၼႆႉ မၼ်းၶႂ်ႈၶဝ်ႈပီႈ သၢင်ႈသင်ၸိူင်ႉ ထုၵ်ႇမိူင်းၼမ်ႉယႂ်ႇ မႄႈၶျွင်းလႄႈ မႃးႁူပ်ႉၶွပ်ႈၺႃႇၺႃး သႂ်ႇၽႃႈၵႃႈလမ်းၸမ်ၸၢင်ႈ ႁႂ်ႈပေႃးလႆႈပဵၼ် တီႈမၢတ်ႈတီႈတွင်း တီႈမုင်ႈတီႈမွင်း ၸိူင်ႉဢၼ်တီႈၼႂ်းၵႄႈၽဵတ်ႉၵႄႈလၢႆး ပၼ်ႁႃပီႈႁႃၼွင်ႉၼေႃႈ မိုတ်ႈမိုတ်ႈတွၼ်ႈသင် မႅင်ႇဢႃႈ သႂ်ႇၶူဝ်းသူပ်းမႃးၶေႃႈၵႂၢမ်း ယၢင်ႈၼၼ်ႉတၼ်းၸိူဝ်းၵၼ် ၼႂ်းၵၢၼ်ဢဝ်မွၵ်ႇၼၢမ် ပၢၼ်ၼႂ်းၶေႃႈလူမ် ဢဝ်ပုတ်းၵၼ်ပုတ်း ပတ်းထွင်ႇၸႃႇၼႃႇၼႆၵႂႃႇ ၼႆၵႂႃႇၼေႃႈ။ ၸွင်ႇဢၼ်ၼွင်ႉဢၼ်ပီႈ ပီႈၸင်ႇယၵ်ႉတူၺ်းတၢင်းသူ ပီႈၸင်ႇယၵ်ႉလူတႅမ်ႈလႆႈယဝ်ႉၼေႃႈ တႃႇသေလပ်းလႄႈလပ်းလႄႈ ၸင်ႇယိင်းဢဝ်သဝ်းသေမိူင်းၵႆၶဝ်ဝႆႉ ႁႂ်ႈလူၶၢမ်ႇလႄႈၶိုၼ်းတီႈ ၶိုၼ်းတီႈၵႃႈလဵင်ႉသၢင်ႇ ၸၢႆးပီႈမႃးလူင်းမႃးတူၺ်း တီႈၼေႃႈပၢၼ်မူၺ်ၶတ်းတႃလူင် ပီႈသူင်ႇပၼ်ႁဝ်း မိူင်းႁဝ်းလွင်ႈ ပီႈသူင်ႇပၼ်ႁဝ်း မိူင်းႁဝ်းလွင်ႈ။ ဝၢႆးဢႃႇၵၢၼ်ၼွင်ႉမၼ်း တီႈႁွမ် တီႈႁွမ်ယဝ်ႉ ယၢမ်းၶမ်ႈၶိုၼ်းၼႆႉ ၵူၺ်းၵႃႈ ႁွမ်လုၵ်ႈၸၢႆးပိူၼ်ႈၼႆႉ ဢၼ်ၶမ်ႈၶိုၼ်းၼႆႉ ယႃႇသမ်ႉတၵ်း ဢမ်ႇမၼ်းထိုၵ်ႇႁွမ်ႁဝ်း ႁွမ်တီႈႁွမ်ယဝ်ႉ မၼ်းသမ်ႉႁွမ်လုၵ်ႈၸၢႆးပိူၼ်ႈၼေႃႈ မၼ်းတၵ်းမႃးထိုၵ်ႇႁွမ်ႁဝ်း။ ၸဝ်ႈၼွၼ်းပီႈ ပီႈၸိုင်ယၵ်ႉ တႃႇပဵၼ်ယွႆႈ သင်ႇတေႃႇ တီႈၼင်ႇဝႆႉ ဢဝ်ၼေႃႈ ၵိၼ်ၵႃႈၽူဝ် တႃႇထွင်ႇယွင်ႈပျၢင်ႇ ႁၵ်ႉယူႇၵေႃႈ ပႆသၢင်ႈ ၽၢင်ပိုၼ်းၼေႃႈ ၵႃႈလဵင်ႉသၢင်ႇၸၢႆး ပီႈႁဝ်းၼႆႉ လမ်ဝႃႈ။ ဢူၺ်း ဢႃးလူဝ်း ႁဝ်းဝႃႈတႄႉၼေႃႈ ႁၵ်ႉသူတႄႉၼႃႇ။ ႁဝ်းတေႁၼ်တီႈၼႆႈ ၵဵပ်းၽဵတ်ႉၵဵပ်းၽူင်းဢႃႈ လႆႈပဵၼ်ၼႆႉ လူင်းၵုင်းၶမ်ၵူႈဝၼ်းယဝ်ႉၼေႃႈ ၶူဝ်ပၢၼ်ၵၼ်လမ်းၸမ်ၸၢင်ႈဢႃႈ တီႈယၢင်ႇႁႂ်ႈပဵၼ်လွင်ႈ ဢၼ်ၼွင်ႉၶဝ်ဢႃႈ ၼေႃႈ ႁၵ်ႉတၢင်ႇၵႃႈလိင်ႇၼၼ်ႉၼႃႇသင်ဢႃႈ ၶဝ်ၼႆႉ ႁဝ်းမီးမႃးလႅင်းလႆႈလႆႈဢႃႈ တူဝ် ႁဵတ်းဝႃႈၼေႃႈ ၼွင်ႉမွၼ်းပႆႇမီးၸဝ်ႈမီးၽူဝ်ၼႆ ႁဵတ်းဝႃႈ ႁဵတ်းဝႃႈၼေႃႈ။ ၸွင်ႇၼႆႉ တေမီးႁိုဝ်ပဵၼ်ႁႃပၢၼ်ဝႃႈ လွင်ႈၶႃႈ ၶိုၼ်ႈလၢတ်ႈၼႄတၢင်းႁဝ်း လမ်ႇဝႃႈ တီႈသၢႆမိူင်းၵႆ သဝ်းသေမိူဝ်းယႂ်ႇၶႃႈဝႆႉလူးၼေႃႈ ႁွင်ႉႁူၺ်ႈသၢၵ်ႈၸၢင်ႈ ပေႃႈၼေႃႈ ၸွင်ႇပၢၵ်ႇ မွၵ်ႇၸွင်ႇၶုၵ်ႉ ၽွမ်ႉႁၵ်ႉ တၢင်းလုၵ်ႈၸၢႆးပိူၼ်ႈၼႆႉ ႁဝ်းပႆသႅင်ထွမ်ႇ သႅင်ၶေႃႈသွပ်ႇ မႃးၶေႃႈၵၢမ်ႇ သႅင်ၼၢင်းဝၢၼ် မႃးတီႈၶိုၼ်ႈလႅၼ်ႈၶိုၼ်ႈမႃးၸၢင်ႈလႄႈ။ သင်ဝႃႈမွၵ်ႇလူမ် ႁွမ်ၶေႃႈပႃႈၼႃႈဝႃႈ ၶိုၼ်းလၢတ်ႈၼႄပီႈႁဝ်းသၢင်ႇသဝ်း တွၼ်ႈပၢပ်ႈတႅၼ်းထုင်ႉမိူင်းၼမ်ႉယႂ်ႇမီးၶႂၢင်ႉလႄႈၼေႃႈၼႆႉ ႁဝ်းတီႈၼေႃႈၼႆႉ တီႈသမ်ႉၶိုၼ်းၼႂ်းပႆမွင် ၶေႃႈသူမ်ႈၶေႃႈၵႂၢမ်း ဢၼ်မွၼ်းၼၼ်ႉ ၶိုၼ်းလၢတ်ႈၼႄႁဝ်း။ ၸွင်ႇၼႆႉ တီႈပီႈၵေႃႈ ပႆႇႁူႉပႆႇပွင်ႇ ၵူၼ်းယၢင်ႇ တဵမ်ၸႂ်ၼႂ်းၼႆႉ ၸင်ႇတဵမ်ႁူၼ်ႁႃၼႃႇ ၽူဝ်တၼ်းၵိုင်ႇယႂ်ႇ ပေႃႈမႄႈၼွင်ႉ ဢၼ်ပီႈၼႄႇ မိူၼ်ၼင်ႇၶေႃႈသင်ႇလၢတ်ႈ သူလႄႈႁဝ်းလႆႈတူဝ်လၢတ်ႈၵၼ် တီႈၼႂ်းၵႄႈၽဵတ်ႉၵႄႈလၢႆးၼၼ်ႉၼေႃႈ ၶမ်ၼၵ်းယိင်ႈၼွႆႉ ၼူၼ်းမၼ်း လိုၼ်းဢပွမ်တူဝ်လႃႈ။ ဢေႃႈ ၼႆႉ ဢၼ်ပုင်ႇၵႆႉၼႆႉ ႁဝ်းၵေႃႈ တေသမ်ႉပဵၼ်ၶႃႈ တမႃး ဢဝ်ယိၼ်းပၼ်ၼွင်ႉဝႃႈၼႃႇ ၵေႃႈပၼ်ၵႃႈၼမ်ၼွင်ႉထမ်း တီႈၵိၼ်လႄႈၵိၼ် မွၵ်ႈ ၼႆႉၵႃႈလဵင်ႉသၢင်ႇ သၢႆၼမ်ႉလွင်ႈ ထိုင်မိူင်းယႂ်ႇ ယူႇၼႆႉသႅၼ်ၼိတ်ႉ ဝႃႈၼၼ် တႃလိၵ်ႈမူၼ်ႈ သႂ်ႇ ပီႈဝႃႈ ပီႈဝႃႈၼႆႉ ဢဝ်ၼွင်ႉမၼ်းၶဝ်ႈၼႆႉ မၼ်းၵေႃႈမေႃသႂ်ႇၼွင်ႉမီးၸိူင်ႉၼႆၵေႃႈ ၵူၼ်းသႂ်ႇၼၼ်ႉၼႆႉ ပီႈ သႂ်ႇၼမ်ႉၼွင်ႉထုင်ႉမိူင်းၼႆႉ ၼွင်ႉမၼ်းၶဝ်ႈၼႆႉ မိူဝ်ႈယၢမ်းၼင်ႇၼၼ်တႄႉၼႆႉ ႁႃးပီႈၼွင်ႉၵေႃႈ ပႆႇလႆႈႁူပ်ႉထူပ်းၺႃးတူဝ် တႄႉသဵင်တႄႉၵၼ်ၼၼ်ႉလႄႈ ႁၼ်ၼႂ်းၽဵတ်ႉၼႂ်းလၢၼ်ႉသေလႄႈ ၼွင်ႉၵေႃႈဝႃႈႁၵ်ႉပီႈ ပီႈၵေႃႈဝႃႈႁၵ်ႉၼွင်ႉၼႆ ၼွင်ႉၵေႃႈဝႃႈပႆႇမီးၸဝ်ႈမီးၽူဝ် ပီႈၵေႃႈပႆႇလႆႈမီးလုၵ်ႈမီးမေးၼႆ ပီႈၵေႃႈပႆႇမီးတီႈလႂ်ၼေႃႈ။ ၸႂ်ႈ ဢၼ်ဝႃႈလႆႈပဵၼ်တီႈမၢတ်ႈတီႈတွင်း တီႈမုင်ႈတီႈမွၼ်း ႁႃးပီႈၼွင်ႉၵႂႃႇဝၼ်းတႃႇမိူဝ်းၼႃႈၼႆ ၼွင်ႉမွၼ်းထမ်းၼႆႉ ၶိုၼ်းသမ်ႉလႅင်းၼႆႉ လွင်ႈၵၢၼ်တူဝ်မႃးၸႂ်ၼွင်ႉ ပဵၼ်ၸိူင်ႉမီးၸိူင်ႉၼႆ ႁၵ်ႉတႄႉ ဢမ်ႇႁၵ်ႉတႄႉၼႆႉ မိူၼ်ၸိူင်ႉ ဢၼ်လႆႈၽဵင်းၵႂၢမ်းပၼ်မႃးဝႃႈၼႃႇ ႁၵ်ႉတႄႉႁိုဝ် ဢမ်ႇႁၵ်ႉတႄႉႁိုဝ်ၼႆႉၼႃႇ ၼွင်ႉၶႂ်ႈလၢတ်ႈၼႄတီႈ ပၼ်ၵွၼ်ႇၼႃႇ ၼွင်ႉမွၼ်းၶဝ်။ ဢေႃႈၶႃႈ ပီႈၸၢႆးၵၼ်လိၼ်ၼေႃႈ တႄႉတႃႉ မိူဝ်ႈၽွင်းပူၼ်ႉမႃး တီႈႁႃးပီႈႁႃးၼွင်ႉၵေႃႈ ပႆႇယၢမ်ႈထူပ်းႁၼ်ၵၼ်ၼေႃႈ။ မႃးႁၼ်ၵၼ်ၶမ်ႈၶိုၼ်းၼႆႉလႄႈ ၸိုင်သမ်ႉပေႃးလႆႈမီးၶေႃႈၵႂၢမ်းဢၼ်ထၢမ်ၼွင်ႉၼႆၵေႃႈ ၼွင်ႉတေၶိုၼ်းႁွင်ႉပၢၵ်ႇၽၢၵ်ႇတဵဝ်းပႂ်ႉထွမ်ႇတူၺ်းၶႃႈၼႃႈ။ ၶွပ်ႈၸႂ်။